ပႃႇသႃႇ။ ၸိုဝ်ႈဝႃႈႁိုဝ်ၶႃႈ၊ ဢူးထဝ်ႈ ၸိုဝ်ႈဝႃႈႁိုဝ်ၶႃႈ။ ဢူးသၢမ်။ ဢူးသၢမ်။ ဢႃႇယုၵေႃႈႁိုဝ်ၶႃႈလႃႇ။ ၵႂႃႇ 80 ယူႇ။ ၸွမ်း 80 ယူႇ။ ဢဝ် 70 80 ယူႇ။ 80 ပၢႆယဝ်ႉၼေႃႈ။ 80 ပၢႆယဝ်ႉယူႇ။ တေႃႇထိုင်မိူဝ်ႈလဵဝ် တိုၵ်ႉႁဵတ်းသူၼ်ၼႆၶႃႈ။ ဢူဝ်ႈ ၵႂႃႇသူၼ်ၵူႈဝၼ်း။ ၵႆႉၼႃႇ။ ဢူဝ်ႈ သူၼ် သူၼ်ၵႂၢင်ႈၵႃႈႁိုဝ်ၶႃႈလႃႇ။ ၵႂၢင်ႈၼႆႉ ဢေႃႈ ၵႂၢင်ႈၼႆႉမူႇ။ လူဝ်ႇ တေမီးပဵၼ်လၢႆး တေမီးပဵၼ်လၢႆးတိုင်ႇ။ ၵေႃႈ 50 တိုင်ႇၼေႃႈ။ 50 တိုင်ႇ ႁဵတ်းၵေႃႉလဵဝ်ဢိူဝ်ႈႁႃႉ။ ႁႃႉ မူႇၸႂ်ႉႁဵတ်းၼႆႉ ၵေႃႈ ၵေႃႉလဵဝ်။ ၵေႃႉလဵဝ် ၸႂ်ႉႁဵတ်း ဢူႈထဝ်ႈၵူၺ်း။ ဢေႃႈ ၵေႃႈမႃးပီၼႆႉတႄႉ လုၵ်ႈလၢၼ်ၶူၺ်။ ဢေႃႈ ပီႈမူႇလိင်ႇ လုၵ်ႈၶူၺ်ဢႃႈၼေႃႈ။ လုၵ်ႈၶူၺ်ဢႃႈ။ ဢေႃႈ လုၵ်ႈၶူၺ် လုၵ်ႈၶူၺ်ပဵၼ်ၽႂ်ၶႃႈ။ ဢၢႆႈ တႆးထႄးၼၼ်ႉ တႆးထႄးၼၢင်းယုင်းၼၼ်ႉ။ ဢေႃႈ တႆးထႄးၼၢင်းယုင်း။ ဢေႃႈ ၼၼ်ႉ ၶႂ်ႈယူႇၼၼ်ႉၼႃႇ။ ဢိူဝ်ႈ ၵွပ်ႈဝႃႈ ဢႃႇယုယႂ်ႇတၢၼ်ႇၼႆႉ ဢမ်ႇၶႂ်ႈမီးယဝ်ႉႁႃႉ၊ ဢမ်ႇၶႂ်ႈမီးယဝ်ႉ။ မီးယဝ်ႉ မီးယဝ်ႉ ၼႆႉ 80 လိူဝ် 90 ၼႆႉ ဢမ်ႇၶႂ်ႈႁၼ်ၶႃႈဝႃႈ။ ၶႂ်ႈဝႃႈ ၸမ်ၸမ်ဢဝ်ယူႇ 90 တႄႉၵေႃႈ ႁဵတ်းၶုၼ်ႁဵတ်းၼႃးၼႆႉ။ ယင်းပႆလႅတ်းၵႂႃႇလႅတ်းဢၼ်ၼၼ်ႉၼႃႇ။ ပႆလႅတ်း ပႆလႅတ်း ထွတ်ႇသိူဝ်ႈၵႂႃႇ။ ဢိူဝ်ႈ ထွတ်ႇသိူဝ်ႈၵႂႃႇၵူၼ်း။ ထွတ်ႇသိူဝ်ႈၵႂႃႇၵူၼ်း ၵူၼ်းၼႆႉ လႅတ်းၼႃႇ။ ဢိူဝ်ႈ ၸဵမ်ၶႃႈ။